ၵျၢမ်းဢၼ်ႁေႃးတြႃး ၵၼၢၼ်းလူင် 33။ ႁူဝ်ၶေႃႈ မေႃးသေႇပၼ်မင်ႇၵလႃႇ ၵူၼ်းမဵဝ်းဢိသရေးလတင်းလၢႆ။ ၵၼၢၼ်းဢွၼ်ႇ 1 တေႃႇထိုင် 29။ ၵႂၢမ်းမင်ႇၵလႃႇ ဢၼ်မေႃးသေႇ ၵူၼ်းၽြႃးပဵၼ်ၸဝ်ႈ ပၼ်တၢင်းလီတီႈၵူၼ်းမဵဝ်းဢိသရေးလတင်းလၢႆ ၸူဝ်ႈဢၼ်မၼ်းဢမ်ႇပႆႇတၢႆၼၼ်ႉၸမ်ႉ။ ထႃႇဝရႃႉၽြႃး လုၵ်ႉသေၵႃႈၼိူဝ်လွႆသိၼၢႆႇမႃးလႄႈ ႁိူဝ်ႈႁိူင်းပိူင်းသႂ် မႃးၵႃႈတီႈၸိရဢေႃႈ။ လုၵ်ႉၵႃႈၼိူဝ်လွႆပႃႇရၢၼ်ႇ မၼ်းၸႂ်ႉႁိူဝ်ႈလႅင်းသႂ်မႃးဢေႃႈ။ ႁိူဝ်ႈလႅင်းသႂ်မႃးဢေႃႈ။ မၼ်းၸႂ်ႉပႃးလူၺ်ႈၵၼ်တင်းၶဝ် ၸိူဝ်းဢၼ်မူတ်းၸၢင်ႇ ပဵၼ်ႁဵင်ပဵၼ်မိုၼ်ႇ။ လုၵ်ႉသေၵႃႈတီႈ ၽၢႆႇၸၢၼ်းလွႆ ၽၢႆႇၸၢၼ်းလွႆၸၼ် မၼ်းၸဝ်ႈမႃးဢေႃႈ။ မိုဝ်းၽၢႆႇၶႂႃမၼ်းၸဝ်ႈၼၼ်ႉ ပုၼ်ႈၶဝ်ႈဢေႃႈ။ ပုၼ်ႈၶဝ်ႈဢေႃႈ။ မၼ်းၸဝ်ႈႁၵ်ႉၵူၼ်းၵူႈၸိူဝ်ႉၵူႈမဵဝ်း ဢမၢၼ်ႇၶၼ်ပဵၼ်ဢေႃႈ။ ၵူၼ်းမူတ်းၸၢင်ႇတင်းသဵင်ႈတင်းလူင် မီးယူႇၵႃႈၼႂ်းမိုဝ်းၸဝ်ႈႁဝ်းတီႈၶႃႈဢေႃႈ။ ၶဝ်ၶုပ်းမူပ်ႇၵႃႈတီႈႁိမ်းတိၼ်ၸဝ်ႈႁဝ်းလႄႈ ႁပ်ႉထွမ်ႇဢဝ်ၵႂၢမ်းၸဝ်ႈႁဝ်းတီႈၶႃႈဢေႃႈ။ မေႃးသေႇသင်ႇလၢတ်ႈဝႆႉ ထမ်ႇမတြႃးတီႈႁဝ်း ဢၼ်ဝႃႈ ဢမူၺ်ႇပုၼ်ႈဢၼ်ပရိသၢတ်ႈမဵဝ်းယႃႇၵုပ်ႈ တၵ်းလႆႈၶၢမ်ႇၼၼ်ႉဢေႃႈ။ မၼ်းၸဝ်ႈပဵၼ်ၶုၼ်ႁေႃၶမ်း ၵႃႈၼႂ်းယေႇသူႇရုၼ်ႇ မိူဝ်ႈဢၼ်ၵူၼ်းဢၼ်ပဵၼ်ငဝ်ႈပဵၼ်ႁူဝ် ၵႃႈၼႂ်းၵူၼ်းတင်းလၢႆ ဢၼ်ပဵၼ်မဵဝ်းဢိသရေးလ ၵူႈမဵဝ်း ႁဵတ်းမုၵ်ႉႁဵတ်းၸုမ်း ၸုၵၼ်တုမ်ၵၼ်ၼၼ်ႉဢေႃႈ။ ႁႂ်ႈမဵဝ်းရုပိၼ်ႇ ယင်းဢမ်ႇတၢႆလႄႈ ဢသၢၵ်ႈလိပ်းယူႇသေၵမ်းလူၺ်ႈ။ ႁႂ်ႈၵူၼ်းမဵဝ်းမၼ်း လဵၵ်ႉၵေႇဢေႇမၢင်သေၵမ်းလူၺ်ႈ ဝႃႈၼင်ႇၼႆဢေႃႈ။ ၵႂၢမ်းမင်ႇၵလႃႇမဵဝ်းယုတႃႉၸမ်ႉ မၼ်းဝႃႈ ထႃႇဝရႃႉၽြႃးတီႈၶႃႈ ထွမ်ႇဢဝ်သဵင်ၵႂၢမ်းယုတႃႉသေလႄႈ ဢဝ်မၼ်းမႃးၸူးၵႃႈတီႈဢၼ်ၵူၼ်းမဵဝ်းလဵဝ်ၵၼ်တင်းမၼ်းမီးၼၼ်ႉသေၵမ်းတီႈၶႃႈ။ ႁႂ်ႈမိုဝ်းမၼ်းၵုမ်ႇပုၼ်ႈမၼ်းသေၵမ်းလူၺ်ႈ။ ၸဝ်ႈႁဝ်းတၵ်းယူႇၽၢႆႇၼိုင်ႈ တၢင်းယၢၼ်ႇသူႇမၼ်းသေလႄႈ မႃးၸႃႉၸွႆႈထႅမ်မၼ်းတီႈၶႃႈဢေႃႈ ဝႃႈၼင်ႇၼႆဢေႃႈ။ မဵဝ်းလေႇဝိၸမ်ႉ မၼ်းဝႃႈ သုမိမ်ႇတင်းဢုရိမ်ႇ ပဵၼ်ၶဝ်ၸိူဝ်းဢၼ်ၸဝ်ႈႁဝ်းထုၵ်ႇၸႂ်ၵိတ်ႇၸႂ်ၼၼ်ႉ ပိူင်ႇဢေႃႈ။ မၼ်းၸဝ်ႈၸၢမ်းတူၺ်းမၼ်းၵႃႈတီႈမတ်ႉသႃႇလႄႈ ၸဝ်ႈႁဝ်းႁဵတ်းၶတ်းၵၼ်တင်းမၼ်း ၵႃႈတီႈၼမ်ႉႁွင်ႈ ၼမ်ႉဢွၵ်ႇႁူးမေႇရိၽႃႉ ဢၼ်လၢတ်ႈလွင်ႈပေႃႈမၼ်းမႄႈမၼ်းလႄႈဝႃႈ ၵဝ်ဢမ်ႇႁူႉဢမ်ႇႁၼ်မၼ်း ဝႃႈၼင်ႇၼႆလႄႈ ဢမ်ႇမၢတ်ႈဢမ်ႇတွင်းပီႈမၼ်းၼွင်ႉမၼ်း ဢမ်ႇႁူႉဢမ်ႇၸႅင်ႈ လုၵ်ႈမၼ်းလၢင်းမၼ်းၼၼ်ႉတီႈၶႃႈဢေႃႈ။ ၵူၺ်းၵႃႈ မၼ်းထွမ်ႇဢဝ်ၵႂၢမ်းၸဝ်ႈႁဝ်းလႄႈ ပႂ်ႉၸွမ်းပတိၺၢၼ်ႇတြႃးၸဝ်ႈႁဝ်းတီႈၶႃႈဢေႃႈ။ ၶဝ်တၵ်းဢဝ်လွင်ႈတၢင်းဢၼ်ၸဝ်ႈႁဝ်းၸီႇယၢင်ႇဝႆႉၸိူဝ်းၼၼ်ႉ သင်ႇသွၼ်ပၼ်တီႈမဵဝ်းယႃႇၵုပ်ႈလႄႈ ဢဝ်တြႃးၸဝ်ႈႁဝ်းသင်ႇသွၼ်ပၼ်တီႈမဵဝ်းဢိသရေးလတီႈၶႃႈဢေႃႈ။ ၶဝ်တၵ်းဢဝ်ၼမ်ႇသႃႇ ဢၼ်ၸုတ်ႇၾႆးတင်းလၢႆ ၵႃႈတီႈၽၢႆႇၼႃႈၸဝ်ႈႁဝ်းလႄႈ ဢဝ်ယိတ်ႉဢၼ်ၸုတ်ႇၾႆးတင်းလၢႆ တၢင်ႇၵႃႈၼိူဝ်ယိတ်ႉပလၢင်ႇၸဝ်ႈႁဝ်းတီႈၶႃႈဢေႃႈ။ ထႃႇဝရႃႉၽြႃးတီႈၶႃႈ ၶႅၼ်းတေႃႈပၼ်တၢင်းလီ တီႈဢုၵ်ႉၸႃႇမၼ်းလႄႈ ႁပ်ႉတုင်းဢဝ်လွင်ႈတၢင်းဢၼ်မၼ်းၸဝ်ႈ တၢင်းဢၼ်မၼ်းဢဝ်မိုဝ်းသၢင်ႈႁဵတ်းၼၼ်ႉသေၵမ်းတီႈၶႃႈ။ ၶႅၼ်းတေႃႈတဵင်သႂ်ႇဢႅဝ်ၶဝ်ၸိူဝ်းဢၼ်လုၵ်ႉၽိုၼ်ႉယူႇၽၢႆႇၼိုင်ႈတင်းမၼ်း ဢဝ်လူႉလႅဝ်ပႅတ်ႈၶဝ်ၸိူဝ်းဢၼ်ၸင်းမၼ်းၸိူဝ်းၼၼ်ႉၵမ်းလိုၼ်း ဢမ်ႇႁႂ်ႈၶဝ်ၶိုၼ်းလုၵ်ႉလႆႈသေၵမ်းတီႈၶႃႈ ဝႃႈၼင်ႇၼႆဢေႃႈ။ မဵဝ်းပိၼ်ႇယႃႇမိၼ်ႇၸမ်ႉ မၼ်းဝႃႈ ၵေႃႉဢၼ်ထႃႇဝရႃႉၽြႃးႁၵ်ႉပႅင်းၼၼ်ႉ ႁႂ်ႈလႆႈယူႇလူင်ႉလူင်ႉလွတ်ႈလွတ်ႈ ၵႃႈတီႈႁိမ်းမၼ်းၸဝ်ႈသေၵမ်းလူၺ်ႈ။ မၼ်းၸဝ်ႈတၵ်းႁူမ်ႇငမ်းမၼ်းဝႆႉယူႇတင်းဝၼ်းလႄႈ မၼ်းတၵ်းလႆႈယူႇၵႃႈတီႈၵႄႇႁူဝ်မႃႇမၼ်းၸဝ်ႈဢေႃႈ ဝႃႈၼင်ႇၼႆဢေႃႈ။ မဵဝ်းယူဝ်းသႅပ်ႈၸမ်ႉ မၼ်းဝႃႈ ႁႂ်ႈမိူင်းမၼ်းလႆႈၶၢမ်ႇမင်ႇၵလႃႇ ၵႃႈတီႈထႃႇဝရႃႉၽြႃး ၵႃႈၼႂ်းၽၢၼ်ႇတႃႇၽႃႉၵၢင်ႁၢဝ် ၼမ်ႉၼၢႆး လွင်ႈတၢင်းဢၼ်လိုၵ်ႉဢၼ်လမ်ႇ ဢၼ်မူပ်ႇယူႇၼွၼ်းယူႇ ၵႃႈတီႈတႂ်ႈၽၢၼ်ႇတႃႇၵၢင်ဝၼ်း ၽၢၼ်ႇတႃႇဢၼ်လိူၼ်ႁႂ်ႈယႂ်ႇမႃး ဢၼ်လီဢၼ်မျၢတ်ႈၼႃႇ ၵႃႈတီႈလွႆလူင် ဢၼ်ပဵၼ်ဝႆႉမီးဝႆႉ ၸဵမ်မိူဝ်ႈၵွၼ်ႇဢွၼ်ႇ ၽၢၼ်ႇတႃႇၵႃႈတီႈလွႆဢွၼ်ႇ ဢၼ်မီးယူႇ ၵူႈၸူဝ်ႈၵူႈပၢၼ် ၽၢၼ်ႇတႃႇလိၼ်မိူင်း ဢိၵ်ႇတင်းဢၼ်ၸေးၸုမ်ႇဝႆႉ ၸေးၸုမ်ႇမၼ်း ၵျေးၸူးၸဝ်ႈ ဢၼ်ယူႇၵႃႈတီႈယုမ်းမႆႈ ႁႂ်ႈမင်ႇၵလႃႇၸိူဝ်းၼႆႉ တူၵ်းႁွတ်ႈ ၵႃႈၼိူဝ်ႁူဝ်ယေႃးသႅပ်ႈ ၵႃႈၼိူဝ်ၸိၵ်းႁူဝ် ၸိၵ်းႁူဝ်ၵေႃႉ ဢၼ်ပဵၼ်တူၼ်ႈပဵၼ်ငဝ်ႈၼႂ်း ပီႈၼွင်ႉမၼ်းၼၼ်ႉသေၵမ်းလူၺ်ႈ။ မုၼ်ၽုင်းမၼ်းၸဝ်ႈ ႁႂ်ႈမိူၼ်ၼင်ႇလုၵ်ႈတူၼ်ႈဝူဝ်းငၢၼ် ဢုၵ်ႉသၽႃႉလႄႈ ၶဝ်လႅမ်မၼ်းၼၼ်ႉ ပဵၼ်ၶဝ်လႅမ်ၸူင်ဢေႃႈ။ မၼ်းတၵ်းဢဝ်ၶဝ်လႅမ်မၼ်းၸိူဝ်းၼၼ်ႉ ပတ်ႉသႂ်ႇတမ်တေႃးၵူၼ်းၵူႈၸိူဝ်ႉၵူႈမဵဝ်း ဢၼ်ဝႃႈ ၶဝ်ႁဵတ်းယူႇ ၶဝ်ၸိူဝ်းဢၼ်ယူႇ တေႃႇထိုင်ႁွတ်ႈ လႅၼ်သုတ်းလိၼ်မိူင်းၼၼ်ႉ မိူဝ်ႈလဵဝ်ၵမ်းလဵဝ်ၵၼ်ဢေႃႈ။ ၶဝ်ပဵၼ်ၵူၼ်းမဵဝ်းဢေႇၽရဵမ်ႇ ပဵၼ်မိုၼ်ႇ၊ မဵဝ်းမၼႃႇသေႇ ပဵၼ်ႁဵင်ဢေႃႈ ဝႃႈၼင်ႇၼႆဢေႃႈ။ မဵဝ်းၸေႇပုလုၼ်ႇၸမ်ႉ မၼ်းဝႃႈ မဵဝ်းၸေႇပုလုၼ်ႇဢူၺ်း ၸူမ်းသိူဝ်းမူၼ်ႈပျေႃႇ ၵႃႈၼႂ်းလွင်ႈတၢင်းဢၼ်မႂ်းဢွၵ်ႇၵႂႃႇဢွၵ်ႇပႆၼၼ်ႉတႃႉ။ မဵဝ်းဢိသၶႃႇဢူၺ်း ၸူမ်းသိူဝ်းမူၼ်ႈပျေႃႇယူႇ ၵႃႈတီႈသုမ်ႉထဵင်သူၼၼ်ႉတႃႉ။ ၶဝ်ၼၼ်ႉ တၵ်းႁွင်ႉဢဝ် ဢွၼ်ၵၼ် ဢွၼ်ဢဝ်မဵဝ်းၵူၼ်းၼမ်ၼႃႇ ၸူးၵႃႈတီႈလွႆၼၼ်ႉလႄႈ တၵ်းဢွၼ်ၵၼ် ပုၵ်ႈၸေႃႇယိတ်ႉ ၸွမ်းတြႃး ၸွမ်းလူၺ်ႈတြႃးၵႃႈတီႈၼၼ်ႉဢေႃႈ။ ၶဝ်တၵ်းၸုပ်ႇၵိၼ် လုတ်ႇၵိၼ် ၼူမ်းၸီးၸိမ်ႇ ပၢင်ႇလၢႆႇ ဢိၵ်ႇတင်း ၽၢၼ်ႇတႃႇဢၼ်သိမ်း သိူင်ႇမီးဝႆႉၵႃႈၼႂ်းသၢႆးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မဵဝ်းၵတ်ႉၸမ်ႉ မၼ်းဝႃႈ ႁႂ်ႈၵေႃႉဢၼ်ႁႂ်ႈမဵဝ်းၵတ်ႉယႂ်ႇၵႂၢင်ႈၼၼ်ႉ မီးမင်ႇၵလႃႇသေၵမ်းလူၺ်ႈ။ မဵဝ်းၼၼ်ႉ ယူႇမိူၼ်ၸိူင်ႉၼင်ႇ သၢင်ႇသီႈမႄႈလႄႈ ၸၢင်ႈယႃႉၸၢင်ႈသိၵ်ႇပႅတ်ႈ ၶႅၼ်မိုဝ်း ဢိၵ်ႇတင်း ၸိၵ်းႁူဝ်ဢေႃႈ။ မၼ်းလိူၵ်ႈၵဵပ်းဢဝ် ပုၼ်ႈတူဝ်မၼ်းၸဝ်ႈ လႅၼ်လိၼ်ဢၼ်လီသေပိူၼ်ႈၼၼ်ႉ ပုၼ်ႈတႃႇၶုၼ်ဢၼ်လႆႈၶၢမ်ႇ တၢင်းဢၼ်ၽႄဝႆႉ ထႃႈၵႃႈတီႈၼၼ်ႉယဝ်ႉဢေႃႈ။ မိူဝ်ႈဢၼ်ၵူၼ်းႁူဝ်တင်းလၢႆ ၸုတုမ်ၵၼ်ၼၼ်ႉၸိုင် မၼ်းႁဵတ်းၸွမ်းလူၺ်ႈ ဢမုတြႃး ထႃႇဝရႃႉၽြႃး သိုဝ်ႈသိုဝ်ႈတေႃႇတေႃႇ ဢၼ်ၸီႇယၢင်ႇဝႆႉ ၵႃႈၼႂ်းမဵဝ်းဢိသရေးလႃႉၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မဵဝ်းတၢၼ်ႇၸမ်ႉ မၼ်းဝႃႈ မဵဝ်းတၢၼ်ႇပဵၼ်သၢင်ႇသီႈ တူဝ်ၼုမ်ႇဢၼ်ၵျွၵ်းဝႅၼ်ဢွၵ်ႇသေ ၵႃႈၼႂ်းမိူင်းပႃႇသၢၼ်ႇၼၼ်ႉဢေႃႈ ဝႃႈၼင်ႇၼႆဢေႃႈ။ မဵဝ်းၼပ်ႉထလိၸမ်ႉ မၼ်းဝႃႈ မဵဝ်းၼပ်ႉထလိဢိူၺ်း မၢၵ်ႈမီးဢိမ်ႇတဵမ်ဝႆႉ တင်းၵျေးၸူးၸဝ်ႈလႄႈ တဵမ်ဝႆႉတင်းမင်ႇၵလႃႇ ဢၼ်ထႃႇဝရႃႉၽြႃးပၼ်ၼၼ်ႉလႄႈ ၶဝ်ႈၸမ်ႇၸႃး ပွတ်းတၢင်းတူၵ်း ဢိၵ်ႇတင်းပွတ်းတၢင်းၸၢၼ်းၼၼ်ႉတႃႉ ဝႃႈၼင်ႇၼႆဢေႃႈ။ မဵဝ်းဢႃႇသႃႉၸမ်ႉ မၼ်းဝႃႈ မဵဝ်းဢႃႇသႃႉၸမ်ႉ ပဵၼ်မဵဝ်းဢၼ်မီးမင်ႇၵလႃႇ လိူဝ်တွၼ်းၼႃႇသေ လုၵ်ႈလၢင်းတင်းလၢႆဢေႃႈ။ ႁႂ်ႈမၼ်းထုၵ်ႇၸႂ်ၵဵၵ်ႈၸႂ်ပီႈၼွင်ႉမၼ်းလႄႈ ဢဝ်တိၼ်မၼ်း ၸွမ်းၸုမ်ႇသႂ်ႇၵႃႈၼႂ်းၼမ်ႉမၼ်းသေၵမ်းလူၺ်ႈ။ ၵိူၼ်ႇသွတ်ႇၽၵ်းတူသူၸိူဝ်းၼၼ်ႉ တၵ်းပဵၼ်လဵၵ်းပဵၼ်တွင်းလိူင်ဢေႃႈ။ ၶိင်ႇမိူဝ်ႈဝၼ်းသူၼၼ်ႉ တၵ်းပဵၼ်မိူၼ်ပဵၼ်ႁႅင်းသူဢေႃႈ။ မၼ်းသမ်ႉဝႃႈ ယေႇသုႁုၼ်ႇဢိူၺ်း ၵေႃႉဢၼ်မိူၼ်ၵၼ်တင်းၽြႃးပဵၼ်ၸဝ်ႈ ဢၼ်ၶီႇၽႃႉၵၢင်ႁၢဝ် ႁႂ်ႈလႆႈၸွမ်းထႅမ်သူလႄႈ ပႃးတင်းမုၼ်ၽုင်း ဢႃႇၼုၽေႃႇ ယူႇၵႃႈၼိူဝ်မွၵ်ႇၵုမ်ႈၼၼ်ႉလႄႈ ဢမီးလႃးလႃး ထႃႇဝရႃႉၽြႃးပဵၼ် ၸဝ်ႈ ပဵၼ်တီႈဢၼ်မႂ်းသွၼ်ႈပိုင်ႈဢေႃႈ။ ၵႃႈတႂ်ႈၼၼ်ႉ ပဵၼ်ထႃႇဝရႃႉ ၶႅၼ်မိုဝ်းၸဝ်ႈ ၵမ်ႉထွၵ်ႈသူဢေႃႈ။ မၼ်းၸဝ်ႈ တၵ်းႁေႃႈယၢၼ်ႇသူဢွၵ်ႇသေ ၵႃႈတီႈၽၢႆႇၼႃႈသူလႄႈ ပၼ်ဢၶႂၢင်ႉလႄႈဝႃႈ ယႃႉၽဵဝ်ႈၶဝ်ပႅတ်ႈတႃႉ ဝႃႈၼင်ႇၼႆဢေႃႈ။ ၵူၼ်းမဵဝ်းဢိသရေးလ တၵ်းလႆႈယူႇ လူင်လူင်လွတ်ႈလွတ်ႈလႄႈ ၼမ်ႉဢွၵ်ႇႁူးယႃႇၵုပ်ႈၼၼ်ႉ တၵ်းတူၵ်းတီႈတူၵ်းလႅၼ် ၵႃႈတီႈလႅၼ်လိၼ် ဢၼ်တဵမ်ဝႆႉတင်းၶဝ်ႈပိူၵ်ႇ တင်းၼမ်ႉသပိတ်ႈလႄႈၼမ်ႉၼၢႆး တၵ်းယွႆႉတူၵ်းသေ ၵႃႈတီႈၵၢင်ႁၢဝ် ယူႇတိၵ်းတိၵ်းဢေႃႈ။ မဵဝ်းဢိသရေးလဢိူၺ်း သူၼႆႉမီးမင်ႇၵလႃႇဢေႃႈ။ မဵဝ်းဢၼ်ထႃႇဝရႃႉၽြႃး ၵႄႇသႄႇၶျွတ်ႈဢဝ်ဝႆႉ ၽူႈလႂ်တၵ်းမိူၼ်ၵၼ်တင်းသူ။ မၼ်းၸဝ်ႈၼၼ်ႉ ပဵၼ်လၢၵ်ႈၼၢၵ်ႈၶိူင်ႈႁႄႉၶိူင်ႈၵၢင်ႈသူ လၢၵ်ႈၼၢၵ်ႈလၢပ်ႇလႅဝ်း ဢၼ်ယုၵ်ႉယွင်ႈသူဢေႃႈ။ ယၢၼ်ႇသူ သူတင်းလၢႆ တၵ်းႁဵတ်းတင်းဢၼ်ထိမ်ႇ ဢၼ်မႅပ်ႇလႄႈ သူတၵ်းလႆႈယဵပ်ႇလႆႈယမ် ၵႃႈၼိူဝ်ထႃႇၼ တီႈဢၼ်သုင်ဢၼ်မျၢတ်ႈၼၼ်ႉဢေႃႈ ဝႃႈၼင်ႇၼႆဢေႃႈ။